သုင် ပီႈၼွင်ႉၽူႈပၼ်ႁႅင်း ၶွင်ႉယူႇတုပ်ႉ လုင်းပီးၶႃႈၼေႃႈ၊ ၶွင်ႉယူႇတုပ်ႉ သႅၼ်သီၾႃႉၼၼ်ႉၼႃႇၼႃႇ။ လုင်းပီးၵေႃႈ မိူဝ်ႈၼႆႉ မႃးၶိုင်လၢႆးမၼ်းထႅင်ႈယဝ်ႉ။ ၶိင် ၶႃႈႁွမ် မၢၵ်ႇၽိတ်ႉလိပ်း ၽၵ်းမီႇလႅင် မၢၵ်ႇၶိူဝ်သူမ်ႈ ဢၼ်ၼၼ်ႉ ၽၵ်းမီႇႁေႃ ၵထဵမ်းၼၼ်ႉၼႃႇၼႃႇ၊ မီႇၶၢဝ်ၵေႃႈဝႃႈ ၼႆႉ တေႁဵတ်းၽၵ်းထႅင်ႈယဝ်ႉ လုင်းပီးတႄႉ။ လုင်းပီးၵိၼ်ၵျေႃႇ ဢၼ်ဝႃႈၵေႃႈ ၵေႃႈမႆႈတႄႉ ၼိူဝ်ႉဝူဝ်းတႄႉ ၵီႇလူဝ်ႇ 6 ၶၼ်ၼၼ်ႉၼႃႇၼေႃႈ၊ ၵီႇလူဝ်ႇၵေႃႈ ၸၢမ်းလူၺ်ႈ မိူဝ်ႈဝႃးၼႆႉ ပိူၼ်ႈႁဵတ်းၼိူဝ်ႉဝူဝ်းဝႃႈၼႆ ပိူၼ်ႈႁွင်ႉၵေႃႈ ဢဝ်မႃးလႄႈ ၵေႃႈဢဝ်မႃးထႅင်ႈယဝ်ႉ ၵေႃႈဢဝ်မႃး 2 ၵီႇလူဝ်ႇ ၸၢမ်းလူၺ်ႈၼိူဝ်ႉဝူဝ်း လုင်းပီး ၸွင်ႇမၼ်းတေၶိုၵ်ႉ ပႆတူၺ်းၸွမ်းၵၼ်ၼေႃႈ လုင်းပီးတေႁဵတ်းၸိူင်ႉႁိုဝ်ၼႆၼႃႇ။ ၼႆႉ ၶိူင်ႈမၼ်းၵေႃႈ တေပဵၼ်ၸိူင်ႉၼႆ၊ ၽႂ်မၵ်ႉၸိူင်ႉႁိုဝ်ၵေႃႈ သႂ်ႇၸိူင်ႉၼၼ်ၼေႃႈ။ ႁဝ်းတႄႉၵေႃႈ တေႁဵတ်းသတၢႆႇလုင်းပီး။ တၢင်းသုတ်းတႄႉ ဢဝ်ၼႆႉ ၽုၵ်ႇသႂ်ႇၼႂ်းတၢင်းဢေႃႈ။ လူဝ်ႇ ၾႆးမၼ်းၵေႃႈ ၵၼ်ႈထူၼ်ႈ တေတင်ႈထၢၼ်ႇဢဝ်ဝႃႈၼႆ။ ၸႂ်ႉၵႅတ်ႉဢဝ်မၼ်းၼႆႉလႄႈ ၸႂ်ႉထၢၼ်ႇၼေႃႈ။ တေၵေႃႈ ပႆၾႆးၸပ်းဢဝ် ၸွင်ႇတေၸတ်းၵၢၼ်ၵေႃႈ ႁႃမွင်းၵၼ်ၵေႃႈမႃးတႄႉ။ ယၢၼ်ဝႆႉ မိူဝ်ႈၵႆႈၵေႃႈ သႂ်ႇလေႃးၵၼ်မူတ်းမူတ်း ဢဝ်ၽွင်မီႈၼၼ်ႉ ၽွၵ်ႈသႂ်ႇ ယူႇသႂ်ႇၶိူင်ႈမၼ်းၵေႃႈ ၶႂ်ႈသႂ်ႇၵိူဝ် ၽွင်ပႃ ၶႂ်ႈသႂ်ႇၸိူင်ႉႁိုဝ်ၵေႃႈ သႂ်ႇလႃႈၼေႃႈ။ ၽွင်ၵႆႇၸိူင်ႉၼႆၼႃႇၼႃႇ မၵ်ႉၸိူင်ႉႁိုဝ် သႂ်ႇၸိူင်ႉၼၼ် တူၺ်းၸွမ်းၵၼ်။ ၵိူဝ်ၽွင်ပႃၵေႃႈ သႂ်ႇယဝ်ႉၵေႃႈ ၶူၼ်ႉယိုင်ႈလေႃးၵၼ်ၸိူင်ႉၼႆမႃး ၶူၼ်ႉၶဝ်ႈၶဝ်ႈၵၼ် ၵေႃႈယဝ်ႉ ၸင်ႇသႂ်ႇၼႂ်းမေႃႈၼၼ်ႉၼႃႇၼေႃႈ။ ၼႆႉ လုင်းပီးမေႃႁဵတ်းၸိူင်ႉၼႆၵေႃႈ ၽႂ်မေႃႁဵတ်းၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉမႃးလႆႈၼႃႇ ၼႂ်းၶွင်ႉယူႇတုပ်ႉ သႅၼ်သီၾႃႉၼၼ်ႉၼႃႇ။ ၽႂ်ႁဵတ်းလၢႆးလႂ်ၼႆ မႃးၽွင်ႈၵၼ်လႆႈ။ လုင်းပီးတႄႉၵေႃႈ ၸၢမ်းႁဵတ်းၵိၼ်တူၺ်းတိၵ်းတိၵ်းၼၼ်ႉၼႃႇ။ တေဢွၵ်ႇမႃးၸိူင်ႉၼႆ ၾႆးထၢၼ်ႇၼေႃႈ ၵေႃႈလိူမ်ႈၶဝ်ႈတီႈၶဝ်ႈတၢင်း ၵေႃႈလူဝ်ႇဢဝ်မေႃႈတင်ႈယဝ်ႉ။ မေႃႈႁဝ်းႁၢင်ႈႁႅၼ်းဝႆႉၼႃႇ တေလၢၵ်ႈဝႆႉၶႅမ်ႉလႅပ်ႈလီၼႃႇ မေႃႈၵေႃႈ မေႃႈလႂ်ၵေႃႈ ႁႂ်ႈၼႆ သႂ်ႇၼႆၸိူင်ႉၼႆ။ ၵမ်းၵေႃႈ ဢဝ်ၼမ်ႉမၼ်းယွတ်ႇပၼ်ထႅင်ႈဢိတ်းၼိုင်ႈ ႁႂ်ႈၼႆၵွၼ်ႇ။ ဢဝ်ၼမ်ႉမၼ်းယွတ်ႇပၼ်သေဢိတ်းၼိုင်ႈမႃး ဢိတ်းဢိတ်းၵူၺ်းၼႃႇ ယႃႇပေသႂ်ႇၼမ် လူဝ်ႇႁဵတ်းဢဝ်သီပႅၼ်ႇ ႁဵတ်းၼႆၵေႃႈ မၵ်ႉၸိူင်ႉႁိုဝ် ႁဵတ်းၸိူင်ႉၼၼ် လႃႈၵိၼ်ၼႃႇၼေႃႈ။ ၸၢင်ႈဝႃႈႁိုဝ် ပီႈၵေႃႈၸၢမ်းမႃးဢေႃႈၼႆ။ တၢင်းၾႆးထၢၼ်ႇၼႆႉ ၶူၼ်ႉၼႆႉ ႁွမ်ဝႆႉ ၼႆႉၼႃႇ ၸႂ်ႉၾႆးထၢၼ်ႇဢဝ်ၼႃႇ မိူဝ်ႈၼႆႉလႄႈ ၼႃႇ ၶူၼ်ႉၶဝ်ႈၵၼ် ယဝ်ႉၵေႃႈ ႁွမ်ဝႆႉသေယဝ်ႉ ထွမ်ႇဝႃႈတႄႉ ၸင်ႇလႆႈမႃးတူၺ်းၸွမ်းၵၼ် ၵမ်းလဵဝ် မိူၼ်ႁိုဝ်ၼႃႇ။ ဢၼ်မၼ်းၸတ်းၵၢၼ်ႁဵတ်းၵၢၼ်ၵေႃႈ ႁင်းမၼ်းၵူၺ်းၵေႃႈမႃးလႆႈ၊ ႁဝ်းၵေႃႈမိူဝ်းႁဵတ်းၵၢၼ်ႁဝ်းၼႂ်းႁိူၼ်းၵမ်းၵွၼ်ႇ၊ မိူဝ်းမႄးၶႅပ်းႁၢင်ႈ။ လုၵ်ႈဢၢႆမၼ်း ဢၢႆမၼ်းတႄႉ ႁွမ်ထူၼ်ႈယဝ်ႉၼႆ မၼ်းတႄႉ မၼ်းႁူႉပႆႁူႉပႆတူၺ်း။ ဢလူဝ်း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  ဢူၺ်း ႁွမ် ႁွမ် ႁွမ်။ ၼႆႉ ၼမ်ႉပႆႇႁႅင်ႈၵွၼ်ႇ ၶိုၵ်ႉထူၼ်ႈသေယဝ်ႉ ဢၢႆတႄႉ ဢၢႆမၼ်းတႄႉ ၶိုၵ်ႉထူၼ်ႈယဝ်ႉ။ ၼိူဝ်ႉဝူဝ်းဢူပ်း လုင်းပီး ၼိူဝ်ႉဝူဝ်းဢူပ်း ဢၼ်ၼႆႉ တေႁႂ်ႈၸဵမ်ၼိူဝ်ႉဝူဝ်းဢူပ်း ၵမ်းၵေႃႈ မႃးၽိတ်ႉႁႅင်းဢွၼ်ႇ ႁွႆ ပွႆႇလေႃးထႅင်ႈ ႁႂ်ႈၼႆၼႆႉ။ လိပ်းမၼ်းၶႂ်ႈႁႅင်ႈမႃးယဝ်ႉ။ ၼိူဝ်ႉမၼ်းတႄႉ တေဢမ်ႇပႆႇဢၢပ်ႇလၢတ်ႈ ယွၼ်ႉၼၼ်လႄႈ ဢဝ်ၼမ်ႉဢုၼ်ႇမႄႈလေႃႇသႂ်ႇၶိုဝ်ဝႆႉထႅင်ႈ ၼႆႉၼႃႇ။ ၼမ်ႉဢုၼ်ႇႁဝ်းၵေႃႈ ႁဵတ်းၼႆဝႆႉ ပေႃးလီၼႆၼႆႉ။ ပျၢၼ်ႇလီၼႃႇယဝ်ႉ ၵမ်းၼႆႉတႄႉ ၵႂႃႇလႆႈမႃး မႃႇသႃႇလႃႇ မႃႇသႃႇလႃႇ ဢၼ်ဝႃႈၼၼ်ႉၼႃႇ မႃႇသႃႇလႃႇ သႂ်ႇၽွင်မႃႇသႃႇလႃႇ ယဵၼ်ၵႂႃႇႁႂ်ႈႁွမ်ႁွမ် သႂ်ႇထူင်လႅဝ်ဢႃႈ။ ဢူဝ်ႇၶေႇ ၶႅမ်ႉလႅပ်ႈလီငၢမ်း တေမိူၼ်ႁိုဝ် တေဢမ်ႇပႆႇႁူႉၵွၼ်ႇၼႃႇ။ ၵေႃႈလႆႈၸိမ်းတူၺ်း သၢပ်ႇၼႆႉ ႁွမ်ထူၼ်ႈယဝ်ႉဢႃႈ။ လူဝ်ႇသႂ်ႇမႃႇသႃႇလႃႇလူင်းၼႆႉ ႁွမ်ထူၼ်ႈယဝ်ႉ မႃႇသႃႇလႃႇလူင်းႁေ သီသၼ်ၵေႃႈ ၶိုၵ်ႉၶႅမ်ႉ လူဝ်ႇၵေႃႈ မႃးလႆႈၶႅမ်ႉထူၼ်ႈၼႃႇ ဝႆႉၼမ်ႉႁႂ်ႈဢဵတ်း ပေႃးႁႅင်ႈၼႃႇ တေဢမ်ႇပေႃးၶိုၵ်ႉ လူဝ်ႇ တၵ်းသႂ်ႇဝၢၼ်ႇၵူၺ်းယဝ်ႉ။ လႆႈမႃးၸိူင်ႉၼႆယဝ်ႉ ၽၵ်းၶီႁဝ်းၵေႃႈ ၵႂႃႇၵဵပ်းမႃးၼႂ်းသူၼ် မိူဝ်ႈၵႆႈၵေႃႈ ၶႅမ်ႉလႅပ်ႈမူတ်းယဝ်ႉ။ ႁဵတ်းၼႆၵေႃႈ ႁၢင်ႈႁႅၼ်းမိူဝ်းၵိၼ်။ ဢၼ်ၼႆႉ သုတ်းထၢႆႉၵေႃႈ လႆႈမႃးၸိူင်ႉၼႆ ၼိုင်ႈၸေႃးလုင်းပီႈ ၸေႃးႁၢင်ႈလႄး ဝႃႈၼၼ်ဝႃႈ သႂ်ႇၵႅင်ႁၢင်ႈလႄးၵေႃႈဝႃႈ သႂ်ႇမသလႃႇၼႃႇ မဢလႃႇတႄႉ မၼ်းတေပဵၼ်မသလႃႇ မသလႃႇၼႃႇၼေႃႈ။ ၽၵ်းလုင်းပီႈ မိူဝ်ႈၼႆႉလႄႈ ၶိုၵ်ႉထူၼ်ႈယဝ်ႉဝႃႈ။